ဝႃႈၼၼ်ၼေႃႈ။ ၵေႃႉလႂ်ၵေႃႈ ၵေႃႉလႂ်ၵေႃႈ မႃးႁၼ်ၼေႃႈ ဢေႃႈ ၶျၢမ်းသႃႇၶႃႈၼေႃႈ ဢေႃႈ ပိုင်ႈၽြႃးတြႃး ၶျၢမ်းသႃႇၶႃႈ ႁဵတ်းၼႆဝႃႈ ယႃႇမႃးၼႆႉၼႃႇ ပိုင်ႈၽြႃးတြႃး ၶျၢမ်းသႃႇၶႃႈ ႁဵတ်းၼႆဝႃႈ။ ဢၼ်ၸၢင်ႈၼႆႉ ၵူၼ်းႁဝ်းၼႆႉ ဢၵျွင်းၸဝ်ႈၵဝ်ႇ ပဵၼ်သင်ၵေႃႈႁူႉ ၸွင်ႇႁူႉ။ ၶီႈတုၵ်ႉၶ ၼၢႆးတုၵ်ႉၶ ၵေႃႈပဵၼ်ၵမ်ႇၽႃႇၼႃႇ တၢင်းဝႃႈ ၶျၢမ်းသႃႇၶႃႈ တူၺ်းဝႃႈၼႆၼႃႇ တေဝႃႈႁိုဝ်ၼႃႇ။ ႁဝ်းလႆႈၶႆႈၼႄၵႂႃႇ မိူဝ်ႈၼၼ်ႉ မီးလိင်းတူဝ်မႃးၼႃႇ ယူႇၵႃႈတီႈႁူဝ် ၵႃႈတီႈတူၼ်ႈမႆႉယွင်ႇ ဢၼ်ယူႇၵႃႈတီႈႁူဝ်ၼႃး ႁၢႆတူၵ်းဝၢၼ်ႈ ၼႂ်းဝၢၼ်ႈမီးၶိင်းထဝ်ႈၵေႃႈ ဢသၢၵ်ႈ 80 ပၢႆ ၸႅင်ႈပႆႇၵေႃႈ ပေႃးလီ ၶွင်ၵူၼ်းမိူင်းႁဝ်းၼႆႉ ႁူႉၼႃႇ ဢူၵ်းၶဝ်ႈ ပိူၼ်ႈပၢတ်ႇၶဝ်ႈ ဢဝ်ၶဝ်ႈယဝ်ႉ ပေႃးၼႆ လတ်းတူင်ႈၼႃး တၢင်းၵႂႃႇတၢင်းပႆ ၸွင်ႇပိူၼ်ႈလတ်းတူင်ႈၼႃး လတ်းတူင်ႈၼႃး ၶၢဝ်းလိူၼ် 5 လိူၼ် 6 7 ၵေႃႈ မႆႈၾႆးၵေႃႈလႅင် ၽူႈထဝ်ႈ 80 ပၢႆ ဢသၢၵ်ႈၵေႃႈယႂ်ႇ ႁႅင်းၵေႃႈဢေႇ လႅတ်ႇၵေႃႈမႆႈ ၾႆးၵေႃႈလႅင် မၼ်းတေလတ်းတူင်ႈၼႃးဝႃႈၼႆ လတ်းတူင်ႈၼႃးဝႃႈ မၼ်းမီးၵိတ်ႉၸႃႉ လူႇၵႂႃႇလူႇပႆ မီးၶဝ်ဝႃႈ ပႆဢဝ်ၵႂႃႇလွႆးလွႆး ၵေႃႈထိုင်တီႈ မၼ်းပူၼ်ႉတူင်ႈၼႃး ၵႂႃႇၽႅဝ်ၵႃႈတီႈႁူဝ်ၼႃး ဢၼ်ၵႃႈတီႈ မႆႉယွင်ႇလူင်တူၼ်ႈၼႆႉ ႁူမ်ႈၵေႃႈ မႂ်ႇၶဵဝ်ၵၢဝ်းငၢဝ်း ႁူမ်ႈၵေႃႈ ၵၼ်ငၢၼ်းငၢၼ်းၼႃႇ လူၵ်ႈမူပဝ်ႇဝႆႉၼၼ်ႉၼႃႇ။ ပေႃးထိုင်ၵႃႈၼၼ်ႉၵေႃႈ မၼ်းႁိူဝ်ႉၸႂ်ၼႃႇဝႃႈ ၶိင်းၽူႈထဝ်ႈၼႆႉ။ ၼႆဝႃႈ ထိုင်ၵႃႈတီႈငဝ်ႈမႆႉယွင်ႇ မၼ်းဢဝ်ၵႂႃႇလိုဝ်ႈႁိူဝ်ႉလိုဝ်ႈၸႂ်ၼႃႇ ၼေႃႈ ထွတ်ႇသိူဝ်ႈမၼ်းၼႆႉ ၶဵၼ်းႁူဝ်မၼ်း တမ်းမႃးၼႂ်းႁၢၵ်ႈမႆႉယွင်ႇၼႆႉ။ မဵဝ်းၵူၼ်းထဝ်ႈၼႆႉ တုၵ်ႉၶလူး၊ မဵဝ်းႁိူဝ်ႉၼႆႉ ထူၺ်ႈၸႂ်ဝႃႈ ဢမ်ႇၶႂ်ႈထိုင်ၵၼ်တႄႉ။ ပေႃးပဵၼ်ၸိူင်ႉၼၼ်ၼႃႇ ၸႂ်ၼႆႉ ပၼ်ႇၸႂ်လႆႈၶၢတ်ႇလႆႈ တၢင်းတုၵ်ႉၶၼႆႉ ပဵၼ်ၼႃႇ။ ၵမ်းသုတ်းမႃး မၼ်းၵေႃႈၶၢင်းၼၼ်ႉၼႃႇ။ မၼ်းၵေႃႈၼင်ႈယဝ်ႉ ဢဝ်ႁူဝ်မၼ်းမွၼ် ၼိူဝ်သိူဝ်ႈမၼ်းယဝ်ႉ ၵႂႃႇႁၢၵ်ႈမႆႉယွင်ႇယဝ်ႉ သူပ်းမၼ်းၼမ်ၶၢင်း ဢူဝ်ႈ တုၵ်ႉၶ တုၵ်ႉၶ ၼႆဝႃႈ ၵိၼ်ၶဝ်ႈၼႃႇ။ ၵမ်းၼႆႉ ဢလိူမ်ႈပဵၼ်မီးလိင်းလူၼ်ႉတူဝ် သမ်ႉယူႇၼႂ်းမႆႉယွင်ႇ လႆႈၶိင်းထဝ်ႈၶၢင်းတုၵ်ႉၶ တုၵ်ႉၶၼႆ မၼ်းထၢင်ႇပဵၼ်တၢင်းၵိၼ်ယူႇ လီထၢင်ႇပဵၼ်တၢင်းၵိၼ်မူႇၼႃႇ။ ၵူႈယုၵ်ႉၵူႈယၢမ်း ယွၵ်းလူင်းမႃး မႃးယွၼ်းဝႃႈ ၶဝ်ၶႂ်ႈလႆႈတုၵ်ႉၶ ပၼ်ၵဝ်လႄႈ ပၼ်ၵဝ်လႄႈ ဝႃႈၼႆၼႃႇ။ ၵူႈယုၵ်ႉသွင်ၵွၼ်ႇ မႃးယွၼ်းတိၵ်းတိၵ်း ၶိင်းထဝ်ႈဝႃႈ လိင်းဢိူၺ်း မႂ်းပဵၼ်ၶႂ်ႈလႆႈတုၵ်ႉၶၼႆ ၵဝ်ၸႂ်ဢမ်ႇၶႂ်ႈၶၢတ်ႇ ၼႆၼၼ်ႉၼႃႇၼေႃႈ။ မၼ်းၶၼ်ၸႂ် မႂ်းပဵၼ်ၶႂ်ႈလႆႈၼေႃႈ တီႈငမ်းၵူႈပွင်ႇၸႂ် ပွင်ႇၸႂ်ယွၼ်းတိၵ်းတိၵ်းဝႃႈၼႆ ပၼ်ၵဝ်လႄႈ ပၼ်ၵဝ်လႄႈ ၶိင်းထဝ်ႈၸဵတ်းၸႃး ဢူဝ်ႈ သင်ၸိူဝ်ႉမၼ်းႁူႉၸိူင်ႉၵဝ်ၼႆ တၢင်းတေၶႂ်ႈလႆႈၵေႃႈမီး ၼႆႉ ၼႆႉ ၶွင်ႁႃးၼႆႉ ၸွင်ႇတေၶႂ်ႈလႆႈၼႆႉ မၼ်းဢမ်ႇႁူႉၼႃႇ လိင်းၼႆႉ ၶွင်ထၢင်ႇမၼ်း ၸင်ႇတၢင်းၵိၼ်ယူႇ တုၵ်ႉၶၼႆႉ မၼ်းၵေႃႈယွၼ်းတိၵ်းတိၵ်း ၽူႈထဝ်ႈမႃး ၸဵၼ်းၸၢင်ႈ ပွင်ႇၸႂ် ၵေႃႈလႆႈယိုဝ်းလၢတ်ႈတီႈမၼ်းၼၼ်ႉ မၼ်းၵေႃႈပွင်ႇၸႂ်ၼေႃႈ ၼႆ ၸဵၼ်းၸၢင်ႈ ၸဵၼ်းၸၢင်ႈမႃး ၵမ်းလိုၼ်းသုတ်းမႃး ဢေႃႈ မၼ်းပွင်ႇၸႂ်တီႈပိူၼ်ႈ ၵဝ်ၼႆႉ ၶိုၼ်းလႆႈၸႂ် ဢမ်ႇၶႂ်ႈၶၢတ်ႇ ၼႆႉ ၶိုၼ်းၸႂ် ဢမ်ႇၶႂ်ႈထိုင်ၵၼ်ၼႆႉ ၵဝ်ၼႆႉ ၼႂ်းတူဝ်ၼႂ်းၸႂ်ၵဝ်ၼႆႉ မၼ်းၶိင်းၵႃႈႁိုဝ် မၼ်းၶၼ်ၸႂ်ၵႃႈႁိုဝ် မၼ်းၵူဝ် မၼ်းၼၼ်ႉ တီႈယွၼ်း တီႈမၼ်းထၢင်ႇ မၼ်းတၢင်းၵိၼ် မဵဝ်းမဵဝ်းယူႇ ၵမ်းၼႆႉ ၵဝ်ၵူဝ် ၵဝ်ပွင်ႇၸႂ် ၵေႃႈၼႆတႄႉ မိူဝ်ႈၽုၵ်ႈၵေႃႈ တေဢဝ်မႃးပၼ်မၼ်းၼေႃႈ ၼႆဝႃႈ ႁႂ်ႈမၼ်းပွင်ႇၸႂ်ၼၼ်ႉၼႃႇၼေႃႈ။ ၸိင်ႇၶႂ်ႈႁေႃးတြႃးမၼ်း ႁႂ်ႈမၼ်းပွင်ႇၸႂ် တုၵ်ႉၶၼႃႇ ယႃႇႁႂ်ႈမၼ်းၶႂ်ႈလႆႈၼၼ်ႉ။ လီယဝ်ႉ လီယဝ်ႉ မိူဝ်ႈၼႆႉ တႃႇမႂ်းၵေႃႈ ပႃးမႃး ၽုၵ်ႈၵေႃႈ ဢွၵ်ႇမႃးၼႃႈ လိင်းဢိူၺ်း ၼႆဝႃႈ။ ပေႃးၼႆၵေႃႈ မၼ်းၸူမ်းၼႃႇ မိူဝ်ႈၽုၵ်ႈ တေလႆႈတုၵ်ႉၶလိင်းၼႃႇ။ လူဝ်ႇ ၸူမ်းပေႃးၸွၵ်းၼႆႉ ၸွၵ်းဢွၵ်ႇဝဵင်း ၶိုၼ်ႈတူၼ်ႈမႆႉယွင်ႇၵႂႃႇဝႃႈ။ ၽူႈထဝ်ႈၼႆႉ မၼ်းၵႂႃႇ ၸွမ်းၼင်ႇၵၼ် မီးၵႂႃႇမႃး ၽူႈတီႈဝၼ်းမႃး ဢဝ်မႃလူင်သႂ်ႇၼႂ်းထူင်ၸၢၼ်ႈ ယဝ်ႉ ၸွၵ်းပၢၵ်ႇၼႆႉ တႄႇလူင်းမႃး တႄႇလူင်းမႃး ၶွင်မဵဝ်းႁိူဝ်ႉၼေႃႈ မႃးထိုင်ၵႃႈတီႈ ငဝ်ႈမႆႉယွင်ႇၵေႃႈ ၶွင်မႃးတမ်းထူင်ဢီႈငၢမ်း မၼ်းၵေႃႈၼႃႇ ႁိုဝ်လိင်းတေယဵၼ်းမၼ်းႁွင်ႉၼႃႇ။ တုၵ်ႉၶ တုၵ်ႉၶ ၼႆ ၶွင်လိင်းယဵၼ်းၼေႃႈ လႆႈဢဝ်ၵူၼ်းၼႆႉ တေတုၵ်ႉၶလႆႈဢီႈ ၵေႃႈပႃးတႃႇၵေႃႈ မၼ်းၵေႃႈ ၸူမ်းၸူမ်းသိူဝ်းသိူဝ်း ၶိတ်းၽူၵ်းၶိတ်းၶႂၢင်လူင်းမႃး။ ပေႃးမႃးၵေႃႈၼႆၵေႃႈ လိင်းဢိူၺ်း ၼႆဝႃႈ မိူဝ်ႈၼႆႉ လႆႈတုၵ်ႉၶလႆႈၵေႃႈ ပႃးမႃးဝႃႈ ၸႃႉမႂ်းၼႆဝႃႈ ပေႃးမႂ်းၶႂ်ႈလႆႈၵေႃႈ ၼႆဝႃႈ ထူင်ယႂ်ႇၼႃႇ မႂ်းမႅၵ်ႇၵႂႃႇ ပေႃးထိုင်ၵၢင်ၼႃႈ မႂ်းၸင်ႇဝႆႉလိၵ်ႈၼႃႈ ၼႆဝႃႈ။ ၶွင်မၼ်းၸူမ်းၸူမ်းသိူဝ်းသိူဝ်း မႅၵ်ႇမႃးလူင်းၵႂႃႇ ၵၼ်ႉၵူၵ်းၵၼ်ႉႁၢႆး ၶဝ်ႈၵၢင်ၼႃႈၵႂႃႇ။ ပေႃးၽႅဝ်ၵၢင်ၼႃႈ မၼ်းႁေႃႈ မၼ်းၵေႃႈ တိတ်းပၢင် တိတ်းၸႂ်လၢႆးႁႃ မႃတၢႆ ၶဵဝ်ၵၢင်ၼႃႈ လႄႈ လႆႈဢွၵ်ႇမႃးလမ်းတီႈၼႆႉ လမ်းတီႈလႄႈ ဝႃႈမႃလႆႈ လိင်းမဵဝ်းမဵဝ်းၼၼ်ႉၼေႃႈ ၸႂ်ႈၼေႃႈ လိင်းမဵဝ်းပၢႆႈတၢႆၼႆႉ လဵၼ်ႈ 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 ၸႂ်ဢမ်ႇၶႂ်ႈဢွၵ်ႇ ၼေႃႈ မဵဝ်းပၢႆႈတၢႆလူး ယႃႇ ယႃႇ ထိုင်မႃး မႆႉယွင်ႇလူင်ၼႃႈ ၶွင်တီႈၼၼ်ႈ မဵဝ်းၵဵပ်းမႆႉၼႃႇၼေႃႈ ဝဵၼ်းၶိုၼ်ႈမႆႉယွင်ႇၵႂႃႇ ၵႂႃႇၵေႃႈယူႇၵိင်ႇၵႃႈၼိူဝ် ၼင်ႇႁိုဝ်ၵူၼ်းတူၺ်း မႃလႆႈၶွင်လမ်းလမ်း မႃးၽႅဝ်ၵႆႈႁၢၵ်ႈမႆႉယွင်ႇ မၼ်းၶိုၼ်ႈမႆႉလႆႈလူး ယူႇၵႃႈလႂ်မႃးယူႇၵႃႈ ၵႃႈၼွင်ႉမႆႉယွင်ႇ ႁႂ်ႈႁႅၼ်းတူၺ်းၵေႃႈလူး မႃၼႆႉၼေႃႈ ႁႅၼ်းတူၺ်းတႃၶဵဝ်ၵၢဝ်းငဝ်း ယိၼ်းမႅပ်ႈယႃႉယႃႉ ၵမ်းၼႆႉ လိင်းဝႃႈ ဢူဝ်ႈ တုၵ်ႉၶၼႃႇ ဢၢႆႈၸွင်ႇဝႃႈ မႃးထၢမ်ဝႃႈ သွင်ၵဝ်ငဝ် ၶဵဝ် ၶဵဝ် ၶဵဝ်ၼႃႈဝႆႉ လိင်းၵေႃႈ မႅပ်ႈယႃႉယႃႉဝႆႉ တုၵ်ႉၶၼေႃႈ ၼႆလႄႈဝႃႈ ဢၼ်ၵိၼ်ၶဝ်ႈၶႆႈမၼ်းႁူႉတႄႉ ၸႂ်ၼၼ်ႉ မၼ်းဢႅၼ်ႇမၼ်းႁိူဝ်ႉၼႆႉ ဢူဝ်ႈႁူဝ် ၸႂ်တွၼ်ႈမၼ်းႁိူဝ်ႉ လိင်းၼၼ်ႉ ၸွင်ႇပဵၼ် ပေႃးႁိူဝ်ႉဝႃႈၼႆ ၸွင်ႇႁဝ်းယူႇထႃႈၸႂ် ၵိၼ်ၼႃႇ။ လွင်ႈလီၸႂ် ဢမ်ႇၵိၼ်းၸႂ်ဢႃႈ၊ ၵိၼ်းၸႂ် တုၵ်ႉၶ တီႈတူဝ် တီႈၸႂ်တူဝ်ၵေႃႈ တုၵ်ႉၶ ၸႂ်ၵေႃႈ ၵိၼ်းဢဝ်ႁေ ၸႂ်ႈၼႆၼေႃႈ။ ငိုၼ်းၶမ်းၼႆႉ ၵႃႈၶႂ်ႈပီးလူး ၼင်ႇၼိူဝ်ၵွင်ၵေႃႈ တိတ်းတူဝ်ၼႆႉ ပဵၼ်မႃး ၼဵတ်းမႃး ၼႃမႃး ယူႇလီၵိၼ်မၼ်း ယူႇၵေႃႈ မၼ်းလီၸႂ်မႃး ၸႂ်ႈၼႆၼေႃႈ။ သဵၼ်ႈတၢင်းတီႈတူဝ်ႁဝ်းၼႆႉ ႁဝ်းလႆႈလုမ်းလႃးမၼ်း တႃႇတေၶိုၼ်ႈပၼ် ပဵၼ်ပၼ် ဝၢႆႇပၼ်ၼႃႇ။ ၵူၼ်းၼင်ႇၵႃႈ ဢၼ်ပိူၼ်ႈပႆႇၼပ်ႉတိုၵ်းတႃႇမႃး မိူဝ်ႈဢလူဝ်ႇ ၵွၼ်ႇပိူၼ်ႈၶီႇပၢၵ်ႇ ၵွၼ်ႇပိူၼ်ႈၶီႇထူၼ်ႈၼေႃႈဝႃႈ ၼႆႉ ၼင်ႈပႆႇတၢင်းၼိုင်ႈၵႃႈ လူဝ်ႇၶိုၼ်ႈတၢင်းၼႆႉ ၼင်ႈတၢင်းၼႆႉ ပႆႇတၢင်းၼိုင်ႈၵႃႈ 15 မဵတ်ႉ 20 မဵတ်ႉ မၼ်းတၢင်းၼႆႉၵေႃႈ လူဝ်ႇၶိုၼ်ႈထႅင်ႈ မၼ်းတေၵေႃႈ ၶီႇၶႅပ်းၶူၼ်ၼေႃႈဝႃႈ ၵေႃႈၶိုၼ်ႈမႃး ၸႂ်ႈၼေႃႈ။ ပေႃးၶိုၼ်ႈမၼ်းတေၶႅမ်ႉမႃးလူးၼႃႇ။ ဢဝ်မႃးဝႃႈလႄႈ ဢဝ်မႃးဝႃႈလႄႈ တီႈလႂ်တီႈၼိုင်ႈ ဢဝ်မႃးဝႃႈလႄႈ ပေႃးႁဵတ်းမႃးၶိုၼ်းၵေႃႈ ႁဵတ်းၼၢဝ်ၼႃႇ ဢဝ်မႃးဝႃႈလႄႈ ၶိုၼ်းပၼ်ႁေ တီႈလႂ်တီႈၼိုင်ႈၼႃႇ ၸၢင်ႈပႆႇႁူႉဝႃႈတုၵ်ႉၶ။ ၵမ်ႈၽွင်ႈပိူၼ်ႈထၢမ် ၵႂႃႇႁၼ်တြႃးမႃးမိူၼ်ႁိုဝ် ၵႂႃႇၼင်ႈတြႃးမိူၼ်ႁိုဝ် ၵူႈႁၼ်တြႃးတၵႃႇယၢင်ႇ ႁၼ်ဝႃႈတြႃးတၵႃႇယၢင်ႇ ၶဝ်ၵေႃႈႁဵတ်းၵူႈတၢင်းၵူၺ်းဝႃႈ တၢင်းဢၢပ်ႇၶဝ်ႁဵတ်းၼႆဢႃႈ တၢင်းလဵင်ႉၶဝ်ၶတ်းၼႆဢႃႈ ၼႆႉ ဝႃႈၼၼ်ၵူၺ်းဝႃႈ မၼ်းထၢင်ႇပဵၼ်တြႃးႁဵတ်းဢၼ်ၼၼ်ႉၵေႃႈ တုၵ်ႉၶၵေႃႈပႆႇထၢင်ႇဝႃႈ သွင်ထၢင်ႇ ထၢင်ႇလူး တုၵ်ႉၶၵေႃႈပႆႇထၢင်ႇ သတိတူဝ်ႁဝ်းၼႆႉ ၶဝ်သွၼ်ႁဝ်းဝႃႈ ၼေႃႈ ပၼ်တၢင်းတုၵ်ႉၶႁဝ်း ပၼ်ႁဝ်း ဢိၵ်ႇၸႃႇႁဝ်း သွၼ်ႁဝ်း လၢတ်ႈႁဝ်း တွႆႇႁဝ်း တူၵ်းႁဝ်းၵေႃႈ တိုၼ်းမႃးပွင်ႇၸႂ် မၼ်းမိူၼ်လိင်းမိူဝ်ႈၵႆႈၼၼ်ႉၼႃႇ။ ၽူႈထဝ်ႈလႆႈၶႂ်ႈမၼ်းႁူႉတုၵ်ႉၶ မိူဝ်ႈၵဝ်တုၵ်ႉၶၼႆႉ ၵဝ်ၵူၺ်းၸႂ် ၸႂ်ၵေႃႈၶႂ်ႈၶၢတ်ႇ ၼၼ်ႉၸႂ်ၵေႃႈ မၼ်းၵိၼ်မွၵ်ႈ မၼ်းပဵၼ်ၶိုၼ်ႈၼႆ ၶႂ်ႈလိင်းႁူႉ လိင်းမႃးႁူႉ ၵႂႃႇႁူႉပႅတ်ႈၽၢႆႇၼၼ်ႉ မၼ်းၼႆဝႃႈ ထၢင်ႇပဵၼ်မႃဝႃႈ တုၵ်ႉၶၼႃႇ။ ပေႃးၸိူင်ႉၼၼ်တႄႉ ယဝ်ႉၵၢၼ်ၼႃႇ ၼိပ်ႉပၢၼ်ႇ ယႃႇပေယွၼ်းၼႃႇ ၸဝ်ႈၸဝ်ႈၼႃႇ မၼ်းလႆႈၼႆၼေႃႈ။ ယွၼ်ႉပိူဝ်ႈၼၼ်လႄႈ မိူဝ်ႈၵႆႈ ႁူဝ်ၶေႃႈတြႃးဝႃႈလူး ဢဝ်မၼ်းဝႃႈၼႆဝႃႈ ဢဝ်မၼ်းဝႃႈၼႆဝႃႈ ႁူဝ်ၶေႃႈတြႃး မိူဝ်ႈၵႆႈၼေႃႈ။ ၶၼ်ႇထႃႇၽူႈမၼ်းၽႂ် ဢမ်ႇၸွမ်းၸႂ်သေပွၵ်ႈၼႆဝႃႈ ၸဝ်ႈသြႃႇလူင်ဝိပသ်သၼႃႇတွင်ႇၵျီး ၶၼ်ႇထႃႇၽူႈမၼ်းၽႂ် ဢမ်ႇၸွမ်းၸႂ်သေပွၵ်ႈၼႆဝႃႈ ႁဝ်းၶိုၼ်း လဵပ်ႈႁဵတ်းဝႆႉတူဝ်ၸဝ်ႈၵဝ်ႇၼႆလူး ၸွင်ႇၸွမ်းႁဝ်း ၵဝ်လဵင်ႉမိူဝ်းမႃးၼႆႉ မူပွင်းၸွႆႈၵႃႈႁိုဝ် ၼႆႉ ၵႆႇၸွႆႈတူဝ်ပွင်းၵႃႈႁိုဝ် ၼေႃႈ ၶဝ်ႈသၢၼ်ပေႇပွင်းၵႃႈႁိုဝ် ၸွင်ႇဢၼ်လႆႈ ၵဝ်ဢၢပ်ႇၼမ်ႉပၼ်မိူဝ်းၼႆႉ ၼေႃႈ ၼမ်ႉၼႆႉ ဢီႇပွင်းတေၵႂႃႇၵႃႈႁိုဝ် ၸွင်ႇတေႁူႉလႆႈ လူဝ်ႇ ႁဝ်းၸွမ်းဢလူဝ်ႇ မၼ်းၸွမ်းၸႂ်မႂ်းၼႃႇယဝ်ႉ။ မိူဝ်ႈမုၼ်ၸဝ်ႈၼမ်ႉတၢင်ႁေႃးတြႃး မႃးပဵၼ်ၼဵတ်း ၸွင်ႇဝႃႈလႆႈ ၼေႃႈ။ ၵဝ်မိူဝ်ႈတီႈလႂ် ဢဝ်ၵဝ်ဝႃႈ ၸွင်ႇဝႃႈလႆႈ ဢဝ်ဝႃႈလႆႈ ၼေႃႈ။ မိူဝ်ႈတီႈဢဝ်ၵဝ်ဝႃႈ ပေႃးၼႆၼႃႇ ၵဝ်လဵင်ႉမိူဝ်းမႃးၵေႃႈ ၼမ်ၼႃႇဝႃႈ မူၸွႆႈၵွင်ႈၵႃႈႁိုဝ် ၵႆႇၸွႆႈၵွင်ႈၵႃႈႁိုဝ်ၵေႃႈ ဢၼ်လႆႈဝႃႈ ၼေႃႈ။ ၵဝ်ၸွမ်းဢလူဝ်ႇမိူဝ်းမႃးၼႆႉၼေႃႈဝႃႈ ဢီႈယၢဝ်းၶၢဝ်းႁုင်တႄႉတႄႉဝႃႈ မိူဝ်ႈၽွင်းမုၼ်ၸဝ်ႈၼမ်ႉတၢင်ႁေႃးတြႃးၼႆႉ မိူဝ်ႈပဵၼ်ႁဵတ်း ၼေႃႈ မိူဝ်ႈပဵၼ်ထၢၼ်ႈ ၸွင်ႇဝႆႉ ဢဝ်မႃးလႄႈ မိူဝ်ႈတီႈလႆႈၸွမ်းၵဝ် မိူဝ်ႈတီႈၸွမ်းၸႂ်ၵဝ် မိူဝ်ႈတီႈလႆႈဢဝ်ၵဝ်ဝႃႈ ၵႂႃႇၶတ်းမၼ်းလူး ပဵၼ်ႁိုဝ် ဢမ်ႇလႆႈ မၼ်းလႆႈ ဢဝ်မၼ်းဝႃႈ တီႈတီႈၼၼ်ႉဝႃႈ ၼႆႉ ယွၼ်ႉပိူဝ်ႈၼၼ်လႄႈ ၶၼ်ႇထႃႇၽူႈမၼ်းၽႂ် ဢမ်ႇၸွမ်းၸႂ်သေပွၵ်ႈၼႆဝႃႈ ၶၼ်ႇထႃႇၼႆႉ ပေႃးဝႃႈၶၼ်ႇထႃႇလူင်ၼႆႉ ပေႃးမႃးပဵၼ်မႃးၵေႃႈၼႆ ဢၼ်မႃးၸွမ်းတၢင်းလင်မၼ်းၼႆႉ မိူၼ်ၸိူင်ႉႁဝ်းသိုဝ်ႉၶဝ်ႈမုၼ်းဢွၵ်းၼၼ်ႉၼႃႇ၊ ပေႃးႁဝ်းသိုဝ်ႉၶဝ်ႈမုၼ်းၵေႃႈၼႆ ဢွၵ်းမၼ်းၼၼ်ႉ သိုဝ်ႉပႃးၵေႃႈလႆႈပႃး ၼႆႉ ပိူၼ်ႈသိုဝ်ႉၶဝ်ႈမုၼ်းဢွၵ်းၼၼ်ႉၼႆႉ ႁဝ်းမႃးသိုဝ်ႉၶဝ်ႈ ဢဝ်ၶွင်ၵႂႃႇၵေႃႈၼႆ ဢွၵ်းပႃးမႃးၵမ်းလဵဝ် သွင်ပႃး။ ၼႆႉၵေႃႈ တွၼ်ႈၼၼ်ႉၼႃႇ ပေႃးတူဝ်လူင်ႁဝ်းၼႆႉ ပေႃးမႃး ပေႃးၼႆ တြႃး 10 ပႃးၼႆႉ ပႃးမႃးၸွမ်း ၶ တုၵ်ႉၶ ၶီႈတုၵ်ႉၶ ၼႆႉ မၼ်းၵေႃႈပဵၼ်တီႈၸဝ်ႈၵဝ်ႇ ဢမ်ႇၸႂ်ႈၼႃႇ။ မၼ်းၸႂ်ႈၼႃႇ တုၵ်ႉၶ ၸွင်ႇမီးၵႆ မၼ်းမီးၵႆ။ ဢၵျွင်းတုၵ်ႉၶ တုၵ်ႉၶ ၸိုဝ်ႈမၼ်းၸိုဝ်ႈဝႃႈ ဢၵျွင်းပဵၼ်တီႈၸဝ်ႈၵဝ်ႇ ဝႆႉၼႆ ပေႃးမႃးႁဝ်းတေႁူႉၼႆ ၵႃႈလႆႈဢဝ်မၼ်းဝႃႈ ပေႃးဢဝ်မၼ်းဝႃႈ ၸွင်ႇတေလႆႈ ဝႃႈၶတ်းၵႂႃႇလႆႈ ဢဝ်မၼ်းဝႃႈလႄႈ တီႈၵေႃႈဝႃႈ ဢၼ်လႂ်ၵေႃႈ ဢဝ်မၼ်းဝႃႈလႄႈ တီႈၵေႃႈလႆႈ ၵႃႈလႆႈၵႂႃႇဝႃႈ မီးလၢႆမဵဝ်းဢႃႈ မီးႁူၵ်းမဵဝ်းဢႃႈၼေႃႈ။ ၵမ်းၼႆႉ မၢႆၸဵတ်း ပေႃးမီးတူဝ်ၼႆႉ ၵေႃႈၼႆ ဢၼ်ၶႂ်ႈလပ်းၶႂ်ႈၼွၼ်း မီးၽႂ် ၸွင်ႇမီး ၵမ်ႈၽွင်ႈ ၶႅၼ်းၼႃႇဝႃႈ ၼင်ႇႁိုဝ်ၶွင်တြႃး ပေႃးဢၼ်ပိူၼ်ႈၶဝ်ႈၸႂ်ၼႃႇ ပေႃးၼႆဝႃႈ ပဵၼ်ၸိူင်ႉၼၼ် ႁဝ်းၼင်ႈတြႃးဝႃႈ ၸွင်ႇၶႂ်ႈပဵၼ် ပေႃးႁဝ်းလႆႈပိူၼ်ႈၵျႃႉ ၶႂ်ႈပဵၼ်ယူႇၽၢႆႇၼႃႈတႄႉ ပျႃးၵျႃႉ ယဝ်ႉ ငဝ်ႈငုၵ်း ငဝ်ႈငုၵ်း ႁူဝ်မၼ်းၵေႃႈၼႃႇ တၢင်းၶႂ်ႈလပ်းၶႂ်ႈၼွၼ်း ၶဝ်ဢမ်ႇၶႂ်ႈပဵၼ်ၵေႃႈ ၼႆႉ ပိူၼ်ႈၼႃႇ မၼ်းပဵၼ်မႃး ၽွင်းပဵၼ်မႃးဢိတ်း ဢဝ်မၼ်းဝႃႈလႄႈၼႆႉ ၼင်ႈပၢႆယဵၼ်ဢေႃႈ။ ပေႃးဢၢၼ်းတြႃးပႆ ၵေႃႈယင်းႁူႉလီၼႃႇဝႃႈ။ ပေႃးမႃးဢၢၼ်းတူၺ်းၼႂ်းသမႆႇလူင်ၸိူင်ႉၼႆ ၽၢႆႇၼႃႈၵျႃႉပျႃႉၵျႃႉတႄႉ ႁဵတ်းထၢၼ်ႇသွင်ပၢၼ်သွင် ၼႆႉၼႃႇ ဢေႇၵဵင်ႇၼႆႉ ၸႂ်ၶႂ်ႈလပ်းၵေႃႈ ဢေႇၵဵင်ႇ ၶႂ်ႈလပ်းပဵၼ်ၵေႃႈ မႃးၵေႃႈ ႁဵတ်းၼႆၵႂႃႇ ဢေႇၵဵင်ႇ ၸဝ်ႈၶွင်ၼႃႇ ပေႃးမိူဝ်ႈလႂ်ၵေႃႈ လႆႈႁူႉဝႃႈ ပေႃးမၼ်းၶႂ်ႈလပ်းမႃး ပေႃးၼႆ ဢဝ်မႃးဝႃႈလႄႈ ပေႃးၼႆ ၵႂႃႇၼင်ႈပၢႆယဵၼ်ဢဝ်ဝႃႈၼႃႇ ၵေႃႈပဵၼ်ၼႃႇ ပဵၼ်ၼင်ႇၼႆၵေႃႈ ႁူႉၼႃႇ ပဵၼ်ၵေႃႈ ၼႆ မၼ်းမီးပဝႃႈလူးၼေႃႈ။ မၼ်းဢဝ်မၼ်းဝႃႈလူးလူးလူး ပဵၼ်ၼၼ်ၼႃႇ။ မၼ်းဢဝ်တႄႉပႅတ်ႈၵႄႇဝႃႈ ဢဝ်မၼ်းဝႃႈလူးလူးၼႃႇ ၵေႃႈၶႂ်ႈလပ်းၼႆ ဢဝ်မႂ်းဝႃႈလႄႈ ၼႆၵမ်းၵႂႃႇဝႃႈ ၼွၼ်းပၢႆယဵၼ် ဢဝ်ယၢဝ်းမၼ်းဢဝ်ဝႃႈ ပဵၼ်ၼၼ်ၼႃႇ ၼင်ႈပၢႆယဵၼ်ဢဝ်ၶဝ်ဝႃႈၼႃႇ။ ပဵၼ်ၸိူင်ႉၼႆ ၸိုင် ပေႃးလႆႈတူဝ်မႃးၵေႃႈၼႆ ဢၼ်ၶႂ်ႈလပ်းၶႂ်ႈၼွၼ်း မၼ်းမီးၽႂ်ဝႃႈ ၸွင်ႇမီး။ ၵႆႇၵေႃႈၼွၼ်းလူး ၼူၵ်ႉၵေႃႈၼွၼ်းလူး မူၵေႃႈၼွၼ်း မႃၵေႃႈၼွၼ်းလူး ၼႆႉ ၵူၼ်းၵေႃႈၼွၼ်း သင်ၸိူဝ်ႉဝႃႈ လႆႈၼွၼ်းၶၢင်ႈတႃၼွၼ်းၼႆ ဝၼ်းသွင်ဝၼ်းၼၼ်ႉ ပဵၼ်မႃး တူၺ်းလႄႈ ပီႈၼွင်ႉၸဝ်ႈၵူၼ်းမိူင်းၵိုင်ႁဝ်း ၵူၺ်းဝႆႉ ၵူၺ်းၼႆတႄႉ လူႇလႆႈလပ်းလႆႈၼွၼ်းၼႆတႄႉ ၵူၼ်းဢဝ် ၼႆႉၼႃႇ ၵူၼ်းလဵဝ်လႆႈၸႂ်တိုၵ်ႉယဝ်ႉၼႃႇ တီႈၸဝ်ႈၵူၼ်းႁဝ်းၼႆႉ တီႈၶတ်းၸႂ် ဝႆႉၶျေႃႉၸႂ် ၵူၼ်းၼႆတႄႉ လူႇၶႂ်ႈလပ်းၼႃႇ ၶဝ်ၵူၺ်းၼႃႇ ပဵၼ်ၼၼ်ၼႃႇ။ ဢၼ်ၼႆႉ ၶဝ်တေၵၢင်ႈလႆႈဢၼ်ၼႆႉ ဢမ်ႇၵၢင်ႈလႆႈ ၼႆႉၵေႃႈ ဢၼ်ၶႂ်ႈလပ်းၶႂ်ႈၼွၼ်းၼႆႉၵေႃႈ ႁဝ်းၶႂ်ႈၸုၼ်ႉပႅတ်ႈၶဝ်ဝႃႈ လူႇဝႆႉၵၼ်မႃး ဢၼ်ၼၼ်ႉ မိူဝ်ႈၵူၼ်းဝႃႈ ၵၢင်ၼႂ်မႃး ယႃႉပျႃႉၸႃႉ ၶဝ်ထၢမ်ဝႆႉ ပဵၼ်ႁိုဝ် ယေႃးၵီႇ ၼေႃႈ မႃးၸႅတ်ႈတြႃး လုၵ်ႉမိူဝ်းၵႂႃႇ တႃႇလပ်းတႃၼွၼ်း ၸွင်ႇယႃႉလႆႈႁႃႉ ၸွင်ႇပေႉႁႃႉ ၵမ်ႈၽွင်ႈပၢႆလဵၼ်ႈဢဝ်ဝႃႈ ၸွင်ႇလဵၼ်ႈ ပေႉၶႃႈ ဢေႃႈ ၸွင်ႇဝႃႈ မၼ်းၼႃႇ ပေႉႁႃႉ ၼႆႉၼေႃႈ ၵေႃႈမၼ်းပဵၼ်ၸိူင်ႉၼၼ် တႃႇလပ်းတႃၼွၼ်းၵေႃႈ ၵိၼ်ႁႃႉ ပေႃးဢမ်ႇလႆႈလပ်းလႆႈၼွၼ်း မၼ်းၵိၼ်ၵႂႃႇ မၼ်းၶၢၼ်ၸႂ်ၵႂႃႇ ဢၼ်ဝႃႈၼၼ်ႉ ၸိူင်ႉၼၼ်လူး။ ဢၼ်ၼႆႉၵေႃႈ ပေႃးလႆႈတူဝ်လႆႈ ပေႃးလႆႈတူဝ်ၼႆႉ ပေႃးၼႆ ဢၼ်လပ်းဢၼ်ၼွၼ်းၼၼ်ႉ ၶႂ်ႈလႆႈၶႃႈၼႆ တေပၼ်ၽႂ် တေဢၢၼ်းၶိုၼ်းၽႂ် လႆႈဢဝ်ၼႃႇ။ ဢၼ်ၼႆႉၵေႃႈ တုၵ်ႉၶလူင်ပိူင်ဢဝ်ၼႃႇ ၸွင်ႇၸႂ်ႈ။ ၶၼ်ႇထႃႇၵူႈမၼ်း ၽႂ်ၸွမ်းၸႂ်သေၵေႃႈ ၵၼ်ႉပွတ်းပွတ်းသီသီ ထၢင်ႇမိူဝ်ႇလီသမ်ႉၵဝ်ႇ မၼ်းၼႆလူး ပဵၼ်ၼၼ်ၼႃႇ။ ၵမ်းၼႆႉ ပီယၢဝ်းၶၢဝ်းႁိုင်မႃး ၸွင်ႇပဵၼ်ၼုမ်ႇမႃးလွႆးလွႆး ပီလဝ်ႈထဝ်ႈၶိင်းမႃး ပႂ်ႉမႃးၼေႃႈၼႆႉ လူဝ်ႇႁိုဝ်ဝႆႉ ဝႃႈမၼ်းထႃႇမၼ်းမီး မိူဝ်ႈမၼ်းၶျၢမ်းသႃႇ ၸွင်ႇမီး။ တူဝ်ႁဝ်းၼႆႉ မၼ်းၶျၢမ်းသႃႇသေၵေႃႈ ပဵၼ်တုၵ်ႉၶ ၸွင်ႇမီး ၵမ်ႇၽႃႇၼႆႉၼႃႇ။ တုၵ်ႉၶၼေႃႈ ၼႆႉမၼ်း မိူၼ်ၸိူင်ႉ ၶဝ်ႈတီႈၵိၼ် မီးငိုၼ်းတေၸၢႆႇ မီးဢမ်ႇၸႂ်ႈလူး။ ယွၼ်ႉၼၼ် ၶဝ်ႈတီႈၵိၼ် မီးငိုၼ်းတေၸၢႆႇ မီး ၶဝ်ၸွႆႈႁဵတ်း မိူဝ်းၸွႆႈႁဵတ်း ၸွႆႈၵၼ်လႆႈ တုၵ်ႉၶၼႆႉၼႃႇ။ တုၵ်ႉၶတီႈတူဝ်ႁဝ်းၼႆႉ ၶဝ်ၸွႆႈလႆႈဢႃႈ။ ၶဝ်ၼင်ႈၼဵတ်းၼၢဝ် လူၶဝ်လၢင်ႉၶဝ် မႃးၵႂႃႇ ၵေႃႉဢီးလူၼႆႉ ၸွင်ႇတေလႆႈ မၼ်းလႆႈ။ ၸႂ်ႈၸႂ်ႈ လူတုၵ်ႉၶၼေႃႈ ဢၵျွင်းမၼ်းပီၵႆ ပေႃးႁဝ်းလႆႈဢဝ်မၼ်းဝႃႈ ဢဝ်တႃႇသေႇ ဢဝ်မၼ်းဝႃႈ ဢဝ်မၼ်းဝႃႈလႄႈၼႆႉ ႁဝ်းၵေႃႈၸွမ်းမၼ်း ဢဝ်တီႈၸိုဝ်ႈၵေႃႈမႆႈ လႄႈ ၶိုၼ်ႈပၼ်ဝိၼ်ႇပၼ်ဝၢႆႇပၼ်ႁဵတ်းၼႆ ၸိုဝ်ႈၵေႃႈ ပေႃးႁဝ်းမီးသတိႁေ ႁဝ်းတူၺ်းတွင်းႁူႉႁၼ် သၽေႃးသၽႃႇဝမၼ်းမႃး ပေႃးၼႆ ပေႃးႁဝ်းမီးသတိႁူႉမၼ်း ဢေႃႈ ဢၵျွင်းၵေႃႈ ၵုမ်ႇဢဝ်မၼ်းဝႃႈတီႈၼႆႈၼႆ လႆႈဢဝ်မၼ်းဝႃႈတီႈၼႆႈၼႆ ဢဝ်ၵႂႃႇဝႃႈတၢင်းပီႈၼွင်ႉလူင်ၼႆႉၼႆ ပေႃးၶိုင်မႃး ပေႃးပွင်ႇၸႂ်မႃး ပေႃးၼႆၸိုင် ၼိူဝ်တူဝ်ၼိူဝ်ၸႂ်ၼၼ်ႉ ဢၼ်ႁဝ်းတေႁၵ်ႉမၼ်း မိုတ်ႈမၼ်းၼၼ်ႉ မီးဝႃႈ ဢေႃႈ ဢၵျွင်းၵိူတ်ႇပဵၼ်ၵူၼ်း မၼ်းပဵၼ်ႁၢင်ႈမႃးၼႆႉ ၸၢၵ်ႇၵႃႈႁိုဝ်ၼေႃႈ ပဵၼ်တူဝ်တုၵ်ႉတူဝ်ယၢၵ်ႈဝႆႉဝႆႉ ဢၵျွင်းလႆႈဢဝ်မၼ်းဝႃႈ တီႈတီႈၵူၺ်းဝႆႉ ဢဝ်ၵႂႃႇဝႃႈၼႆႉ မီးႁဵတ်းမဵဝ်းဝႆႉၼႆႉ ပွင်ႇၸႂ်မႃး ၸွင်ႇပွင်ႇမႃး။ ပေႃးမီးသတိ ပေႃးတေပွင်ႇၸႂ်မႃး ဢေႃႈ ၵိူတ်ႇပဵၼ်ၵူၼ်း မၼ်းပဵၼ်ႁၢင်ႈ ဢၵျွင်းဝႃႈ ပဵၼ်တူဝ်ဝူတ်ႈတူဝ်တၢၵ်ႇ တူဝ်တုၵ်ႉတူဝ်ယၢၵ်ႈ ၵူၺ်းဝႆႉ ၸၢၵ်ႇၵႃႈႁိုဝ်ဝႆႉၼႆႉ ပေႃးႁူႉႁၼ် သၽေႃးသၽႃႇဝ တီႈတူဝ်တီႈၸႂ်ႁဝ်း ၸိူင်ႉၼႆဢႃႈ ပေႃးၼႆ ၸၢတ်ႈၼႃႈၸၢတ်ႈလႂ်မႃး တႃႇႁဝ်းတေၶႂ်ႈၶိုၼ်းၵိူတ်ႇပဵၼ်ၵူၼ်း မၼ်းပဵၼ်ႁၢင်ႈ ၶႂ်ႈလႆႈၽဝ ၶႂ်ႈလႆႈၶၼ်ႇထႃႇ ၶႂ်ႈလႆႈတူဝ် ၶႂ်ႈလႆႈၸႂ်ၼၼ်ႉ မၼ်းတေမီးဢႃႈ ၸွင်ႇတေမီး။ မၼ်းပွင်ႇဝႃႈၼႃႇ ဢၵျွင်းၸၢၵ်ႇၵႃႈႁိုဝ်ၼႆ ပေႃးဝႃႈလႆႈတူဝ်လႆႈၸႂ်ၼႆ ၵုမ်ႇဢဝ်မၼ်းဝႃႈ တီႈတီႈ ပေႃးဢဝ်မၼ်းဝႃႈ တီႈတီႈ ပေႃးၼႆ တေမီးတီႈသုတ်းတီႈဝႆႉ ပေႃးဝႆႉ မၼ်းၼႆႉ ဢၵျွင်းပၼ်တုၵ်ႉၶ ႁဵတ်းၼႆ တီႈတီႈဝႆႉ ဢဝ်မၼ်းဝႃႈ တၢၼ်ႇႁိုဝ်ၵေႃႈ ဢၵျွင်းဢဝ်သုတ်းတီႈဝႆႉလႄႈဝႆႉ ဢဝ်ဝႃႈ ဢဝ်မၼ်းဝႃႈၼႆၵေႃႈ ၼိုင်ႈတူဝ်ၼိုင်ႈၵႅပ်ႉဝႆႉဝႆႉ ၼႆ ပွင်ႇၸႂ်မႃး ၸွင်ႇတေပွင်ႇမႃး ပွင်ႇမႃး။ သဵၼ်ႈတၢင်းတူဝ်တူဝ်ၵဝ်ႇႁႃးၸိူင်ႉၼႆ လႆႈဢဝ်မၼ်းဝႃႈတိၵ်းတိၵ်းဢႃႈ ၸွင်ႇဢဝ်ဝႃႈ ဢဝ်မၼ်းဝႃႈႁႂ်ႈၼၼ်ႉတိၵ်းတိၵ်းဢဝ်ၼႃႇ။ ၵေႃႈလႆႈဝႃႈ ၵိူတ်ႇမၼ်းတိုၼ်ႇတႃမႃး ပေႃးၼႆၵေႃႈ လႆႈဢဝ်မၼ်းဝႃႈတိၵ်းတိၵ်း လႆႈၸွမ်းဢလူဝ်ႇမၼ်း။ ပေႃးဝႃႈၶၢၼ်ႉမၼ်းၼႆ တေၶျၢမ်းသႃႇဝႃႈ ဢမ်ႇၶျၢမ်းသႃႇလႆႈ ယွၼ်ႉပိူဝ်ႈၼႆ ၶၼ်ႇထႃႇၽုမ်းမၼ်း ၽႂ်ၸွမ်းၸႂ်သေပွၵ်ႈ ၵၼ်ပွတ်းပွတ်းသီသီ ထၢင်ႇမေႃလီသမ်ႉၵဝ်ႇဝႆႉဢေႃႈ မၼ်းၵဝ်ႇမႃး ၵူႈမိူဝ်ႈၵူႈဝၼ်းဝႆႉဢေႃႈဝႃႈ ၼႆႉၼႃႇ ပဵၼ်ၸိူင်ႉၼၼ်ဝႆႉ တူဝ်ႁဝ်းၼႆႉ တီႈလီမၼ်းမီး လႆႈဢဝ်မၼ်းဝႃႈတိၵ်းတိၵ်း ပေႃးလႆႈဢဝ်မၼ်းဝႃႈ ႁဝ်းလႆႈၸွမ်းမၼ်း ႁဝ်းလႆႈၶႃႈမၼ်း လုမ်းလႃးမၼ်း ဢဝ်မၼ်းဝႃႈတိၵ်းတိၵ်း ပေႃးၼႆ လႆႈတီႈၶျၢမ်းသႃႇမီးၼႆဢေႃႈ တီႈၶျၢမ်းသႃႇၼႆႉ မီးႁၢင်ႈဝႆႉ ပေႃးၵုမ်ႇဢဝ်မၼ်းဝႃႈႁဵတ်းၼႆ တိၵ်းတိၵ်း ပေႃးၼႆ ပဵၼ်ဝႆႉ တေလႆႈဢဝ်ၵဝ်ဝႃႈၼႆ ပေႃးႁဝ်းၶတ်းမၼ်း သၢၼ်ၶတ်းမၼ်း ပေႃးႁဵတ်းၸိူင်ႉၼႆ မၼ်းၸင်ႇတေလႆႈဢႃႈ။ ပေႃးၼင်ႇတြႃး ပေႃးႁၼ်ႁဵတ်းမႃး တေလႆႈဢဝ်မၼ်းဝႃႈ ၼႆႉ ဢဝ်ၵဝ်ဝႃႈ ႁဵတ်းၼႆမႃး ၶတ်းမၼ်း ၶတ်းတိၵ်းတိၵ်း လတ်းတိၵ်းတိၵ်း မၼ်းၸင်ႇတေလႆႈဢႃႈ။ ၼၼ်ႉလႄႈ ၵႂၢမ်းတႆးႁဝ်းမီး ဢမ်ႇၶတ်းၸႂ်လႄႈ ၶတ်းၸႂ်လႄႈ ၼႆၸွင်ႇမီး။ ၸႂ်ႁဝ်းၼႆႉ ပေႃးႁဝ်းဢမ်ႇၶတ်း ပေႃးႁဝ်းဢမ်ႇလတ်းၼႆ တႃႇမၼ်းတေၶိုၼ်ႈတၢင်းၼိူဝ် ဢမ်ႇမီး။ ၼႆႉ တႃႇမၼ်းၵႂႃႇၸူးတြႃး ဢမ်ႇမီး ၼႆႉၼေႃႈ။ ပေႃးမၼ်းၸဵပ်းမႃးဢိတ်းၵေႃႈ ၵုမ်ႇၶိုၼ်ႈပၼ် ၶိုၼ်ႈပၼ် ၼႆႉ ၼႆႉ တီႈၼႆႈ ပေႃးၼႆ တုၵ်ႉၶၼေႃႈ တေႁူႉလႆႈဝႃႈ ဢမ်ႇႁူႉလႆႈ ဢမ်ႇႁၼ်လႆႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ပေႃးၼင်ႈႁိုင်မႃး ပေႃးမၼ်းၸဵပ်းမၼ်းၼႃမႃး ပေႃးၼႆ ႁဝ်းလူဝ်ႇမီးသတိ ၼႆႉၼေႃႈ။ သၽေႃးဢၼ်ၸဵပ်းဢၼ်ၼႃၼၼ်ႉ ပဵၼ်တူဝ် ဢမ်ႇၸႂ်ႈ ပဵၼ်ယုၵ်ႉဢႃႈ။ ယုၵ်ႉဢၼ်ဝႃႈၼၼ်ႉ မၼ်းဢမ်ႇဢွၵ်ႇပဵၼ်ၼႃႇ ဢွၵ်ႇပဵၼ်ၼႃႇ ဢွၵ်ႇပဵၼ် လႅၵ်ႈလၢႆႈပဵၼ်မဵဝ်း ပဵၼ်မဵဝ်း ယုၵ်ႉဢၼ်ဝႃႈၼၼ်ႉ။ ယွၼ်ႉပိူဝ်ႈမၼ်းဢမ်ႇဢွၵ်ႇပဵၼ် လႅၵ်ႈလၢႆႈပဵၼ်ၸႂ်ပဵၼ်ၼိူဝ်လႄႈ ၸင်ႇဝႃႈယုၵ်ႉၼႆဝႃႈ ၽြႃးပဵၼ်ၸဝ်ႈဝႃႈ။ သၽေႃးဢၼ်ဢွၵ်ႇပဵၼ် ပေႃးၼင်ႈႁိုင် ၵမ်းၵတ်း ၵမ်းမႆႈ ၵမ်းၼဵတ်း ၵမ်းၼႃ ဢၼ်ပဵၼ်မႃးၼၼ်ႉ ပဵၼ်သၽေႃးယုၵ်ႉဢႃႈ။ ပေႃးမၼ်းဢွၵ်ႇပဵၼ်မႃး ပေႃးမၼ်းၼဵတ်းမၼ်းၼႃမႃး ပေႃးၼႆ တီႈတူဝ်ႁဝ်းၼႆႉ ႁူႉမႃး ၶၢမ်ႇယၢပ်ႇၵိၼ်းၸႂ်